ၵူၼ်းၼႆၶႃႈၼေႃႈ။ မႂ်ႇသုင်ဢူၺ်းၵေႃႉၶဝ် ၼွင်ႉၼွင်ႉပီႈပီႈ ၸိူဝ်းၶဝ်ႈမႃးတူၺ်းၼႂ်းယူႇထုပ်ႉၶွင်ၶႃႈႁဝ်းၼႆၶႃႈၼေႃႈ။ သဝၢတ်ႇတီႇၶႃႈၼႆၶႃႈ။ ၼႆႉၵေႃႈတေပဵၼ် SKL ဝီႇတီႇဢူဝ်ႇၼႆၶႃႈၼေႃႈ။ မိူဝ်ႈၼႆႉၵေႃႈတေမီးၵႂၢမ်းထႆး လိၵ်ႈထႆး ၸိူဝ်းမေႃဝႆးၼႆၶႃႈၼေႃႈ။ ၵၢၼ်ႁဵၼ်းသွၼ်ၽိုၵ်းၵႂၢမ်းထႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉတေပဵၼ်တွၼ်ႈၽိုၵ်းလၢတ်ႈၼႆၶႃႈ။ တွၼ်ႈၽိုၵ်းလၢတ်ႈ တွၼ်ႈသွင်ၼႆၶႃႈၼေႃႈ။ ယဝ်ႉၵေႃႈပဵၼ်တွၼ်ႈၵၢၼ်လၢတ်ႈလွင်ႈၶၢဝ်းယၢမ်းၼႆၶႃႈၼေႃႈ။ ဝေႇလႃးၼႆၶႃႈၼႃႇ။ ဢၼ်ၼႆႉၶႃႈ ဝေႇလႃး တေပဵၼ်ၵၢၼ်မွၵ်ႇဝေႇလႃးၼႆၶႃႈၼေႃႈ။ ၵၢၼ်လၢတ်ႈလွင်ႈၶၢဝ်းယၢမ်းၼႆၶႃႈၼႃႇ။ ဢၼ်ၼႆႉၵေႃႈတေပဵၼ်ၵၢၼ်မွၵ်ႇ ၵၢၼ်ၼႆၶႃႈ မွၵ်ႇၼႆၶႃႈ ဝေႇလႃးၼႆၶႃႈၼေႃႈ။ ဢၼ်ၼႆႉၼႆႉ တီႈဝႃႈၵၢၼ်ၼႆႉ ၵဵဝ်ႇၵပ်းၵၢၼ်ငၢၼ်း ၵၢၼ်သင်သေဢမ်ႇဝႃႈၼႆၶႃႈ ၼႃႈၵၢၼ်ၸိူဝ်းၼႆႉၵေႃႈ တေပိူၼ်ႈတေတႅမ်ႈၸိူင်ႉၼႆၼႆၶႃႈၼေႃႈ။ တေပဵၼ် ၵေႃးၵႆႇၼႆၶႃႈ ယဝ်ႉၵေႃႈတေမီး ဢႃႇပွတ်ႉၼႆၶႃႈ ယဝ်ႉၵေႃႈဢဝ် ရေႃးရိူဝ်းၼႆၶႃႈ ရေႃးရိူဝ်းၼႆႉ သၢတ်ႇၼႆၶႃႈၼေႃႈ။ ဢမ်ႇၸႂ်ႈဝႃႈပဵၼ်ဢဝ် ၼေႃးၼူၼႆၶႃႈၼေႃႈ။ ဢၼ်ၼႆႉတေႁွင်ႉဝႃႈ ၵၢၼ်ၼႆၶႃႈၼႃႇ။ ၵေႃးဢႃးရေႃး ဢၼ်ၼႆႉတေပဵၼ်ၵၢၼ်ၼႆၶႃႈၼေႃႈ။ ယဝ်ႉၵေႃႈ ပႃႉႁွႆႈၵႃႉၽႅတ်ႈၼႆၶႃႈၼေႃႈ။ ပေႃးဢေႃးၵေႃးၼႆၶႃႈၼေႃႈ။ ပႃႉႁွႆႈၵႃႉၽႅတ်ႈ ပွၵ်ႇၼႆၶႃႈၼေႃႈ။ ၵၢၼ်မွၵ်ႇ ယဝ်ႉၵေႃႈ ဢေသႂ်ႇဝႃႉ ဝေႇၼႆၶႃႈ ရေႃးဢႃးလႃးၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၵၢၼ်မွၵ်ႇဝေႇလႃးၼႆၶႃႈ။ ယဝ်ႉၵေႃႈ ႁဝ်းၶႃႈမႃး မိူဝ်ႈၼႆႉ ၵၢၼ်လၢတ်ႈဢုပ်ႇဢူဝ်းၵၼ်လွင်ႈ ၵဵဝ်ႇၵပ်းၶၢဝ်းယၢမ်းၼႆၶႃႈၼေႃႈ။ မိူင်းထႆး ၵႂၢမ်းထႆး ပိူၼ်ႈႁွင်ႉၸိူင်ႉႁိုဝ်ၼႆၶႃႈၼေႃႈ။ တွၼ်ႈတႃႇၼွင်ႉၼွင်ႉၶဝ် ၸိူဝ်းဢၼ်တိုၵ်ႉလဵပ်ႈႁဵၼ်းမႂ်ႇမႂ်ႇၼႆၶႃႈၼေႃႈ။ ၸိူဝ်းမႃးမိူင်းထႆးတႄႉၵေႃႈ ဢၼ်ၼႆႉဢမ်ႇတၢပ်ႈလႆႈတွင်းၵႃႈႁိုဝ်ၵေႃႈလႆႈၼႆၶႃႈၼေႃႈ။ ၸႂ်ႉၵူႈဝၼ်းၼႆၶႃႈၼေႃႈ။ ပိူၼ်ႈတေထၢမ်လွင်ႈၶၢဝ်းယၢမ်းၵၼ် ၵူႈၸဝ်ႉၵူႈဝၼ်းၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ ႁဝ်းၶႃႈတေထၢမ်ဝႃႈ လၢႆမူင်းၼႆၶႃႈၼေႃႈ။ လၢႆမူင်း မိူဝ်ႈလဵဝ်လၢႆမူင်းယဝ်ႉၼႆၶႃႈၼေႃႈ။ လၢႆၼၢႆႇၼႆၶႃႈၼေႃႈ။ မိူင်းႁဝ်းၼႆၶႃႈၼႃႇ လၢႆၼၢႆႇ လၢႆမူင်းၼႆၶႃႈ။ ပေႃးၸိူင်ႉၼၼ်ၼႆၵေႃႈ တေပဵၼ်ၵႂၢမ်းထၢမ်ၼႆၶႃႈၼေႃႈ။ ၵီႇမူင်းၼႆၶႃႈၼေႃႈ။ ၵီႇၼႆႉ မိူၼ်ၸိူင်ႉဝႃႈ ၵီႇၼႆႉပဵၼ်ဢၼ်မၼ်းၼႆၶႃႈၼေႃႈ။ ၵီႇၼႆႉ မိူၼ်ၸိူင်ႉဝႃႈ လၢႆဢၼ် လၢႆၶၢဝ်းယၢမ်းၼႆၶႃႈၼေႃႈ။ မိူၼ်ၸိူင်ႉ ဢၼ်ၼႆႉ ၵီႇဢၼ် ၵီႇထုင်ႉ ၵီႇၶူၼ်းၼႆၶႃႈၼေႃႈ။ ပေႃးဝႃႈလၢႆၵေႃႉၼႆၵေႃႈ ၵီႇၶူၼ်းၼႆ ၵီႇၼႆႉတေပဵၼ်လၢႆၼၼ်ႉၶႃႈၼႃႇ။ မိူၼ်ၸိူင်ႉဝႃႈ မူင်းၼႆၵေႃႈပဵၼ်ၶၢဝ်းယၢမ်းၸူဝ်ႈမူင်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၵီႇမူင်းၼႆၵေႃႈ လႆႈဝႃႈ လၢႆမူင်းၼႆၶႃႈၼေႃႈ။ ၶၢဝ်းယၢမ်းလၢႆမူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢႆးတႅမ်ႈတေပဵၼ် ၵေႃးဢီးၵီႇၼႆၶႃႈၼေႃႈ။ မႆႉဢိၵ်ႇၵီႇၼႆၶႃႈၼေႃႈ။ ၵေႃးဢီးၵီး ယၵ်းၵီႇၼႆၶႃႈၼေႃႈ။ ယၵ်းသႂ်ႇမႆႉဢိၵ်ႇ တၢင်းၼိူဝ်ၼႆၶႃႈၼႃႇ။ ၵီႇၼႆၶႃႈၼေႃႈ။ ဢၼ်ၼႆႉ မူင်းၼႆႉ ႁဵတ်းသင်လႆႈတႅမ်ႈၸိူင်ႉၼႆၼႆၶႃႈၼႃႇ။ ဢၼ်ၼႆႉ မူင်းၼႆႉ ယွၼ်ႉပိူဝ်ႈဢၼ်ၼႆႉပဵၼ်သရဢူဝ်းၼႆၶႃႈၼေႃႈ။ သရဢူဝ်းၼႆၶႃႈ။ မိူၼ်ၸိူင်ႉႁဝ်းၶႃႈ ဢမ်ႇမီး ငေႃးငူး ဢၼ်ၼႆႉၼႆႉ တေပဵၼ်မူဝ်းၼႆၶႃႈၼေႃႈ။ ၵီႇမူဝ်းၼႆၶႃႈၼေႃႈ။ မၼ်းလႆႈပဵၼ်သရဢူဝ်းၼႆၶႃႈၼႃႇ။ သင်ၸိူဝ်ႉဝႃႈ တီႈၼႆႈၼႆႉ ႁဝ်းၶႃႈဢဝ် ဢေႃးဢၢင်ႇသႂ်ႇၼႆႉ မၼ်းတေပဵၼ်ဢူဝ်းၼႆၶႃႈၼႃႇ။ မၼ်းတေပဵၼ်သရဢူဝ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢဝ် မေႃးမႃႉသႂ်ႇၼႆၵေႃႈ မၼ်းၵေႃႈတေပဵၼ်မူဝ်းၼႆၶႃႈၼႃႇ။ မိူၼ်ၸိူင်ႉ မႃႉတုတ်ႉသွင် ဝႃႉၽႅတ်ႈ ၸမ်ႈၼႃႈ မူဝ်းၼႆၼၼ်ႉၶႃႈၼႃႇ။ ႁဝ်းၶႃႈဢဝ် ဢွၵ်ႇသဵင် မူဝ်းၼႆၶႃႈၼေႃႈ။ မူဝ်းၼႆ မႃႉတုတ်ႉသွင် ဝႃႉၽႅတ်ႈ ႁဝ်းၵေႃႈတေဢဝ် ဝႃႉၽႅတ်ႈၼၼ်ႉ တတ်းဢွၵ်ႇၵႂႃႇ ယဝ်ႉၵေႃႈတေမီး ငႃႉမႃးသၢတ်ႈၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆ ဢဝ်မူဝ်းၼႆႉ ဢဝ်ငႃႉမႃးသၢတ်ႈၼႆႉ တေပဵၼ်မူင်းၼႆၶႃႈၼေႃႈ။ ဢၼ်သရဢူဝ်းၼႆႉ တေပဵၼ်မိူၼ်ၸိူင်ႉၼင်ႇ တုတ်ႉသွင် တၢင်းတႂ်ႈၼႆႉၵႂႃႇၵမ်းသိုဝ်ႈၼႆၶႃႈၼေႃႈ။ တၢင်တူဝ် မိူၼ်ၸိူင်ႉ မူဝ်းၼႆၶႃႈၼေႃႈ။ မိူၼ်ၸိူင်ႉ ဢၼ်ၼႆႉပဵၼ်မူဝ်းၼႆၶႃႈၼေႃႈ။ မူင်း မူင်းၼႆႉ ဢဝ် ငေႃးငူးမႃးသၢတ်ႈၼႆႉၵေႃႈ တေပဵၼ် မူဝ်းၼႆႉ တေပဵၼ်မူင်းၵႂႃႇၵမ်းလဵဝ်ၼႆၶႃႈၼေႃႈ။ ဝၢႆးမႃး ႁဝ်းၶႃႈၸင်ႇၵွႆႈ ၵႂႃႇဢၢၼ်ႇၵၼ်ထႅင်ႈၼႆၶႃႈၼေႃႈ။ ၵေႃႈတွင်းၵႂႃႇၸိူင်ႉၼႆၵွၼ်ႇၼႆၶႃႈၼေႃႈ။ ၵီႇမူင်းၼႆၶႃႈၼေႃႈ။ ၵဵဝ်ႇၵပ်းၶၢဝ်းယၢမ်းၼႆၶႃႈ ႁဝ်းၶႃႈမႃးလၢတ်ႈမိူဝ်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈတေၵႂႃႇထၢမ်တၢင်ႇၵေႃႉၼႆၶႃႈၼေႃႈ။ မိူဝ်ႈလဵဝ်လၢႆမူင်းၶႃႈၼႆၶႃႈၼေႃႈ။ ႁဝ်းၶႃႈတေၵႂႃႇထၢမ်ပိူၼ်ႈဝႃႈ မိူဝ်ႈလဵဝ် လၢႆမူင်း ၶၢဝ်းယၢမ်းၵႃႈႁိုဝ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းတေလႆႈတွပ်ႇထၢမ်ဝႃႈ ตอนนี้ ၼႆၶႃႈၼေႃႈ။ ตอนนี้ ၼႆၵေႃႈ မိူဝ်ႈလဵဝ်ၼၼ်ႉၶႃႈၼႃႇ။ ตอนนี้ ၼႆၶႃႈ။ ตอนนี้กี่โมง ၼႆၶႃႈၼေႃႈ။ ตอนนี้ ၼႆႉ မိူဝ်ႈလဵဝ်ၼႆၶႃႈ။ ယဝ်ႉၵေႃႈ กี่โมง ၼႆႉ လၢႆမူင်းၼႆၶႃႈၼေႃႈ။ ဢၼ်ၼႆႉတေပဵၼ် ၵႂၢမ်း ယိင်ႇငႄႈၼႆၶႃႈၼေႃႈ။ ครับ ၼႆၶႃႈၼေႃႈ။ ၵေႃႈ กี่โมงคะ ၼႆၶႃႈၼေႃႈ။ คะ ၼႆႉၵေႃႈ တေပဵၼ် ครับ ၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉလၢႆမူင်းၶႃႈ ၼႆၵေႃႈ တေပဵၼ် ตอนนี้กี่โมงครับ ၼႆၶႃႈၼေႃႈ။ မိူဝ်ႈလဵဝ်ၼႆၶႃႈ။ ဢမ်ႇၸႂ်ႈမိူဝ်ႈၼႆႉၼႆၶႃႈၼေႃႈ။ မိူဝ်ႈလဵဝ်ၼႆၶႃႈ။ လိၵ်ႈထႆး လိၵ်ႈတႅမ်ႈၵႂၢမ်းတႆးမၼ်း လိၵ်ႈတႆးမၼ်း တေဢွၵ်ႇသဵင်မၼ်း တေတႅမ်ႈဝႆႉပၼ်တၢင်းတႂ်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ตอนนี้กี่โมงครับ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် မိူဝ်ႈလဵဝ် လၢႆမူင်းၼႆၶႃႈၼေႃႈ။ ထိုင်ၶၢဝ်းယၢမ်းလႂ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေမႃးတူၺ်းၵၼ် တင်ႈတႄႇတဵင်ႈၶိုၼ်း ၵၢင်ၶိုၼ်းၼႆႉ တေႃႇထိုင်မိူဝ်ႈၽုၵ်ႈ ၵၢင်ၶမ်ႈ ၸိူင်ႉၼၼ်ၶႃႈၼႃႇ။ ႁဝ်းၶႃႈၵေႃႈ မႃးတူၺ်းၵၼ်ၼႆၶႃႈၼေႃႈ။ မိူၼ်ၸိူင်ႉ တဵင်ႈၶိုၼ်း 12 မူင်း 12 မူင်းၵၢင်ၶိုၼ်းၼၼ်ႉၶႃႈၼႃႇ ၶဝ်ၵေႃႈတေႁွင်ႉဝႃႈ เที่ยงคืน ၼႆၶႃႈၼေႃႈ။ เที่ยงคืน ၼႆၶႃႈၼႃႇ ၶဝ်တေႁွင်ႉဝႃႈ เที่ยงคืน ၼႆၶႃႈၼေႃႈ။ ဝႃႈ 12 မူင်းၵၢင်ၶိုၼ်းၼႆၶႃႈၼေႃႈ။ ဢၼ်ၼႆႉ ၵၢင်ၶိုၼ်းၼႆၶႃႈ။ ပေႃးပဵၼ် ပေႃးႁဝ်းၶႃႈတႅမ်ႈၼႆ တေပဵၼ် 24 ၼႃႇလီႇၵႃႇၼႆၶႃႈၼေႃႈ။ တေပဵၼ် 24 ၼႆၶႃႈၼေႃႈ။ เที่ยงคืน ၼႆၶႃႈၼႃႇ ဢမ်ႇၸႂ်ႈ 12 မူင်း တဵင်ႈၶိုၼ်းၵၢင်ၼၼ်ႉၼႆၶႃႈၼေႃႈ။ တဵင်ႈၶိုၼ်း 12 မူင်းၼႆၶႃႈၼေႃႈ။ ပေႃးပဵၼ် မိူင်းထႆးၼႆႉ ၶဝ်တေႁွင်ႉ 24 ၼႆၶႃႈၼေႃႈ။ 24 ၼႃႇလီႇၵႃႇၼႆၶႃႈၼႃႇ။ ဢေႃႈၶႃႈ เที่ยงคืน ၼႆၶႃႈၼေႃႈ။ ပေႃးၵၢင်ၶိုၼ်းၼႆၶႃႈၼႃႇ။ ပေႃးၵၢင်ဝၼ်းၼႆၵေႃႈ ၶဝ်ၵေႃႈတေႁွင်ႉဝႃႈ เที่ยงวัน ၼႆၶႃႈၼေႃႈ။ เที่ยงคืน เที่ยงวัน ၼႆၵေႃႈ တဵင်ႈၶိုၼ်းတဵင်ႈဝၼ်းၼၼ်ႉၶႃႈၼႃႇ။ ယဝ်ႉၵေႃႈ တေမီးထႅင်ႈ ပေႃးဝႃႈ ၵၢင်ၼႂ် 1 မူင်းၼႆၶႃႈၼေႃႈ။ မိူၼ်ၸိူင်ႉ တဵင်ႈၶိုၼ်းပူၼ်ႉၵႂႃႇယဝ်ႉ ထိုင် 1 မူင်းၵၢင်ၼႂ်ၸဝ်ႉၼၼ်ႉၶႃႈၼႃႇ။ 1 မူင်းၵၢင်ၼႂ်ၸဝ်ႉၼႆ ၶဝ်တေႁွင်ႉဝႃႈ ตี 1 ၼႆၶႃႈၼေႃႈ။ ตี 1 ၼႆၶႃႈ။ ဢၼ်ၼႆႉၶႃႈၼႃႇ 1 မူင်းၵၢင်ၼႂ်ၸဝ်ႉ တေႁွင်ႉဝႃႈ ตี 1 ၼႆၶႃႈ။ ပေႃးဝႃႈ ႁဝ်းၶႃႈမႃး 2 မူင်းၵၢင်ၼႂ်ၸဝ်ႉၼႆၵေႃႈ ၶဝ်တေႁွင်ႉဝႃႈ ตี 2 ၼႆၶႃႈၼေႃႈ။ ပေႃးၸိူင်ႉၼၼ်ၶႃႈ ပေႃးဝႃႈ ပူၼ်ႉတဵင်ႈၶိုၼ်းၵႂႃႇယဝ်ႉ ၶဝ်တေႁွင်ႉ ตี 1 ตี 2 ตี 3 ၼႆ ၵႂႃႇတိၵ်းတိၵ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵႂႃႇထိုင်လႂ်ၼႆၼၼ်ႉ ႁဝ်းၶႃႈမႃးတူၺ်းၼႆၶႃႈ။ ဢၼ်ၼႆႉ 2 မူင်းၵၢင်ၼႂ်ၸဝ်ႉၵေႃႈ တေႁွင်ႉဝႃႈ ตี 2 ၼႆၶႃႈၼေႃႈ။ ယဝ်ႉၵေႃႈ တေမီး 3 မူင်းၵၢင်ၼႂ်ၸဝ်ႉ ၶဝ်ၵေႃႈတေႁွင်ႉဝႃႈ ตี 3 ၼႆၶႃႈၼေႃႈ။ ယဝ်ႉၵေႃႈ ပေႃး 4 မူင်းၵၢင်ၼႂ်ၸဝ်ႉၼႆ ၶဝ်ၵေႃႈတေႁွင်ႉပဵၼ် ตี 4 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ต อี ตี ၼႆၶႃႈၼေႃႈ။ ต ယဝ်ႉၵေႃႈ သရႃႇဢီ ၼႆၶႃႈၼေႃႈ။ ต တႃႉ တၢင်ႇၶတ်းၵႅၼ်ႇ ตี ၼႆၶႃႈၼေႃႈ။ ต อี ตี ၼႆၶႃႈ။ ตี 4 ၼႆၶႃႈၼေႃႈ။ ပေႃးဝႃႈ ၵၢင်ၼႂ်ၸဝ်ႉ 1 မူင်းၼႆၶႃႈၼႃႇ ယႃႇလိုမ်းၶႃႈၼႃႇ တေပဵၼ် ตี 1 ၼႆၶႃႈ။ ယဝ်ႉၵေႃႈ မႃးထႅင်ႈ တဵင်ႈၶိုၼ်း 2 မူင်းၼႆၵေႃႈ ตี 2 ၼႆၶႃႈၼေႃႈ။ ပေႃးၵၢင်ၼႂ် 3 မူင်းၵၢင်ၼႂ်ၸဝ်ႉၼႆၵေႃႈ တေပဵၼ် ตี 3 ၼႆၶႃႈ။ 4 မူင်းၵေႃႈ ตี 4 ၼႆၶႃႈၼေႃႈ။ 5 မူင်းၵေႃႈ တေပဵၼ် ตี 5 ၼႆၶႃႈၼေႃႈ။ ตี 5 ၼႆႉ မၼ်းတေမႃးတိုၵ်း ตี 5 ၼႆၶႃႈၼႃႇ။ မၼ်းတေ ตี 1 ตี 2 ตี 3 ตี 4 ตี 5 ၼႆၶႃႈၼေႃႈ။ မႃးထိုင် 5 မူင်းၵၢင်ၼႂ်ၸဝ်ႉၼႆၶႃႈၼႃႇ။ တိုၼ်ႇ 5 ၼႃႇရီႇၼၼ်ႉၶႃႈၼေႃႈ။ ၵၢင်ၼႂ်ၸဝ်ႉ ဢၼ်ၼႆႉတေပဵၼ် ตี 5 ၼႆၶႃႈၼႃႇ။ တေပဵၼ် ႁႃႉ ဢႃ ယၵ်းၸမ်ႈ ห้า ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႃႉ ဢႃ ယၵ်းၸမ်ႈ ห้า ၼႆၶႃႈၼေႃႈ။ တေပဵၼ် ตี 5 ၼႆၶႃႈၼႃႇ။ ပေႃးၵၢင်ၼႂ်ထိုင် 5 မူင်းၵၢင်ၼႂ်ၸဝ်ႉၼၼ်ႉ တေပဵၼ် ตี 5 ၼႆၶႃႈ။ မၼ်းတိုၵ်ႉတီႈ 5 ၼႃႇရီႇၵၢင်ၼႂ်ၼႆၶႃႈၼေႃႈ တေပဵၼ် ตี ၼႆၶႃႈၼႃႇ။ ပေႃးပူၼ်ႉသေ ตี 5 ၼႆႉၵႂႃႇယဝ်ႉ 5 မူင်းၵၢင်ၼႂ်ၼၼ်ႉ ၶဝ်တေဢမ်ႇႁွင်ႉ ตี ယဝ်ႉၼႆၶႃႈၼေႃႈ။ ၶဝ်တေႁွင်ႉ 6 မူင်းၵၢင်ၼႂ်ၸဝ်ႉၼႆၼၼ်ႉၶႃႈၼႃႇ။ ၶဝ်ၵေႃႈတေႁွင်ႉဝႃႈ 6 โมงเช้า ၼႆၶႃႈၼေႃႈ။ 6 โมงเช้า ၼႆၶႃႈ။ ပေႃးဝႃႈ မူင်းၼႆၵေႃႈ တႅမ်ႈၸိူင်ႉၼႆ မိူၼ်ၸိူင်ႉၶႃႈႁဝ်းလၢတ်ႈမႃးတၢင်းၼိူဝ်ၼႆၶႃႈၼေႃႈ။ 6 โมงเช้า ၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ ၵၢင်ၼႂ်ပဵၼ် 6 မူင်းၸဝ်ႉၼႆၶႃႈ ၵေႃႈ ၶဝ်ၵေႃႈတေတႅမ်ႈဝႃႈ 6 โมง ၼႆၶႃႈၼေႃႈ။ เช้า ၼႆၶႃႈၼေႃႈ။ เช้า ၵေႃႈတေပဵၼ် ၸဝ်ႉ ၼၼ်ႉၶႃႈၼႃႇ။ ယဝ်ႉၵေႃႈ ပေႃး 7 မူင်းၵၢင်ၼႂ်ၸဝ်ႉ ၶဝ်ၵေႃႈတေႁွင်ႉဝႃႈ 7 โมงเช้า ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတိုၵ်ႉၸဝ်ႉယူႇၼႆၶႃႈၼႃႇ ၶဝ်ၵေႃႈတေဝႃႈ ပႃးၸဝ်ႉ ၼႆၶႃႈ။ 7 โมงเช้า ၼႆၶႃႈၼေႃႈ။ 7 မူင်းၼႆ လၢႆလၢႆၵေႃႈလႆႈယူႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တီႈတၢင်းၼိူဝ်ၼႆႉၼႆၵေႃႈ 6 မူင်းၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ 6 โมงเช้า ၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၵၢင်ၼႂ်ၸဝ်ႉၼႆ ႁဝ်းၶႃႈသႂ်ႇဝႃႈ ၸဝ်ႉ ၼႆၵေႃႈလႆႈ ၼႆၵေႃႈလႆႈၼႆၶႃႈ။ ဢမ်ႇသႂ်ႇၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ပေႃးဝႃႈ 8 မူင်းၼႆၶႃႈၼေႃႈ။ 8 မူင်းၼႆ ၶဝ်တေဢမ်ႇႁွင်ႉၸဝ်ႉယဝ်ႉၶႃႈၼႃႇ။ ဢၼ်ၼႆႉ ႁဝ်းၶႃႈတေႁွင်ႉဝႃႈ 8 မူင်းၵၢင်ၼႂ်ၸဝ်ႉၼႆၶႃႈၼႃႇ။ ၶဝ်ၵေႃႈတေႁွင်ႉဝႃႈ 8 โมง ၼႆၵူၺ်းၼေႃႈ။ ဢၼ်ၼႆႉၵေႃႈတေႁွင်ႉဝႃႈ 8 โมง ၼႆၶႃႈၼႃႇ။ 8 โมง ၼႆၶႃႈ။ ပေႃးဝႃႈ ၶျၢဝ်ႉၼႆ မၼ်းတေထိုင် 7 မူင်းၵူၺ်းၼႆၶႃႈၼေႃႈ။ ပေႃး 5 ၼႃႇရီႇၵၢင်ၼႂ် ထိုင် ตี 5 ယဝ်ႉၵေႃႈ တေမႃး 6 โมงၸဝ်ႉ 7 โมง ၼႆၶႃႈၼေႃႈ။ ယဝ်ႉၵေႃႈ မႃးထိုင် 8 โมง ၼႆၶႃႈၼေႃႈ။ ယဝ်ႉၵေႃႈ မႃးထိုင် 9 โมง ၼႆၶႃႈ။ ပေႃးမိူၼ် ဢၼ်ၼႆႉ မိူၼ်ၵႂၢမ်းတႆးႁဝ်းယူႇၼႆၶႃႈၼေႃႈ။ 9 မူင်းၵၢင်ၼႂ် ၶဝ်ၵေႃႈတေႁွင်ႉဝႃႈ 9 โมง ၼႆၶႃႈ။ ပေႃး 10 မူင်းၼႆၵေႃႈ 10 โมง မိူၼ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ 11 မူင်းၵၢင်ၼႂ်ၸဝ်ႉၼႆ ၶဝ်ၵေႃႈတေႁွင်ႉဝႃႈ ဢမ်ႇၸႂ်ႈၵၢင်ၼႂ်ၸဝ်ႉယဝ်ႉၶႃႈၼႃႇ တေတဵင်ႈဢႃႈ။ ဢၼ်ၼႆႉၵေႃႈတေပဵၼ် 11 မူင်းၵၢင်ၼႂ် တေဝႃႈ 11 โมง ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉၵေႃႈတေမီး 12 မူင်းၼႆၶႃႈၼေႃႈ။ ၵၢင်ဝၼ်းတဵင်ႈၼၼ်ႉၶႃႈၼႃႇ။ ၶၢဝ်းယၢမ်းၵၢင်ဝၼ်းတဵင်ႈၼၼ်ႉၵေႃႈ တေႁွင်ႉဝႃႈ เที่ยงวัน ၼႆၶႃႈၼေႃႈ။ เที่ยงวัน ၼႆၶႃႈၼေႃႈ။ ၶဝ်တေဢမ်ႇႁွင်ႉဝႃႈ ၵၢင်ဝၼ်းတဵင်ႈၼႆၶႃႈၼႃႇ။ ၶဝ်တေႁွင်ႉဝႃႈ เที่ยงวัน ၼႆၶႃႈ။ เที่ยง ၼႆၶႃႈ။ เที่ยง ၼႆ လၢႆလၢႆၵေႃႈ ၶဝ်တေႁူႉၸၵ်းယဝ်ႉၼႆၶႃႈၼႃႇ။ เที่ยง ၼႆၶႃႈ။ เที่ยงวัน ၼႆၶႃႈၼေႃႈ။ เที่ยงวัน ၼႆၵေႃႈ တေပဵၼ် 12 မူင်း ၵၢင်ဝၼ်းတဵင်ႈၼၼ်ႉၼႆၶႃႈၼႃႇ။ ယဝ်ႉၵေႃႈ ပေႃးဝၢႆးဝၼ်းမႃးၼႆၶႃႈၼေႃႈ၊ ဝၢႆးဝၼ်း 1 မူင်းၼႆၶႃႈၼႃႇ၊ 1 မူင်း ဝၢႆးဝၼ်းၼႆၵေႃႈ ၶဝ်တေႁွင်ႉဝႃႈ บ่ายโมง ၼႆၶႃႈၼေႃႈ၊ บ่ายโมง ၼႆၶႃႈၼေႃႈ၊ บ่ายโมง ၼႆၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ် ပႃႉ ၼႆၶႃႈၼေႃႈ။ ဢႃပွတ်း ၵႆႉၶိုၼ်ႈ ပၢႆ ၼႆၶႃႈၼေႃႈ။ ယဝ်ႉၵေႃႈ တေသႂ်ႇမႆႉဢဵၵ်ႇၼႆႉ တေပဵၼ်ယၵ်း ၼႆၶႃႈၼေႃႈ။ บ่าย ၼႆၶႃႈၼေႃႈ။ บ่ายโมง ၼႆၶႃႈၼႃႇ။ บ่ายโมง ၼႆၶႃႈၼေႃႈ။ บ่ายโมง ၼႆႉ บ่าย 1 โมง ၶဝ်တေဢမ်ႇသႂ်ႇပႃးၼိုင်ႈၶႃႈၼႃႇ။ ၵမ်ႈပႃႈၼမ် ၶဝ်တေႁွင်ႉဝႃႈ บ่ายโมง ၼႆၶႃႈၼႃႇ။ ယဝ်ႉၵေႃႈ တေမီး 2 โมงဝၢႆးဝၼ်းၼၼ်ႉ ၶဝ်တေႁွင်ႉဝႃႈ บ่าย 2 โมง ၼႆၶႃႈၼေႃႈ။ บ่าย 2 โมง ၼႆၶႃႈၼေႃႈ။ သႂ်ႇသွင်မၼ်းၶႃႈၼႃႇ။ ပေႃးဝႃႈ บ่ายโมง ၼႆ မၼ်းတေပဵၼ် ဝၢႆးဝၼ်း 1 โมง ၵမ်းသိုဝ်ႈ ၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ သွင်မႃးၼႆ ႁဝ်းၶႃႈၵေႃႈ သႂ်ႇလဵၵ်ႈသွင်မၼ်းၵႂႃႇ ၼႆၶႃႈၼႃႇ။ တေပဵၼ် บ่าย 2 โมง ၼႆၶႃႈၼႃႇ။ ပႃႉ ဢႃပွတ်း ၵႆႉၶိုၼ်ႈ ပၢႆ ၼႆၶႃႈၼေႃႈ။ ယၵ်း ป่าย ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃး ဢႃ ယေႃး ၼႆၶႃႈၼေႃႈ။ ပၢႆ ၼႆၶႃႈ။ မႆႉဢဵၵ်ႇ ป่าย ၼႆၶႃႈၼႃႇ။ บ่าย ၼႆၶႃႈ။ บ่าย 2 โมง ၼႆၶႃႈ။ ယဝ်ႉၵေႃႈ ပေႃးဝႃႈ ဝၢႆးဝၼ်းမႃးထိုင် 3 โมง ဝၢႆးဝၼ်းၼႆၵေႃႈ တေပဵၼ် บ่าย 3 โมง ၼႆၶႃႈၼေႃႈ။ ယဝ်ႉၵေႃႈ ထိုင်ႁွင်ႉဝႃႈ บ่าย 3 โมง ၼႆၶႃႈၼႃႇ။ သင်ၸိူဝ်ႉဝႃႈ 4 โมง ဝၢႆးဝၼ်းၼႆၶႃႈၼႃႇ မၼ်းတေၸမ်တၢမ်းၶမ်ႈၵႂႃႇယဝ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ 4 โมง ဝၢႆးဝၼ်းၼႆႉ ၶဝ်တေႁွင်ႉဝႃႈ บ่าย 4 โมง ၼႆၵေႃႈ လႆႈယူႇၵေႃႈၶႃႈၼေႃႈ။ ပိူၼ်ႈတေၶဝ်ႈၸႂ်ယူႇ ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ တေႁွင်ႉဝႃႈ 4 โมงเย็น ၼႆၶႃႈၼေႃႈ။ ဝႃႈမၼ်းတေပဵၼ်တၢမ်းၶမ်ႈယဵၼ်ယဵၼ်ယဝ်ႉ ၼႆၶႃႈၼေႃႈ။ ၶဝ်တေႁွင်ႉဝႃႈ 4 โมงเย็น ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တေပဵၼ် บ่าย 4 โมง ၼႆၵေႃႈလႆႈ ၼႆၶႃႈၼေႃႈ။ ပိူၼ်ႈတေပွင်ႇၸႂ်ႁဝ်းယူႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေႁွင်ႉဝႃႈ 4 โมงเย็น ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢၼ်ၼႆႉ ၼႆၶႃႈၼႃႇ 5 โมง တၢမ်းၶမ်ႈ ၼႆၶႃႈၼေႃႈ။ 5 โมง တၢမ်းၶမ်ႈၼႆၵေႃႈ ႁဝ်းၶႃႈၵေႃႈ တေၶဵၼ် တေတႅမ်ႈဝႃႈ 5 โมงเย็น ၼႆၶႃႈၼေႃႈ။ 5 โมงเย็น ၼႆ ဢမ်ႇၼၼ်ၵေႃႈ บ่ายเย็น ၼႆၶႃႈၼေႃႈ။ 5 โมง ပုၼ်ႉၼႆၵေႃႈ တေဝႃႈ 5 โมง ၼႆၶႃႈၼေႃႈ။ 5 โมง ၼႆၶႃႈၼႃႇ။ ပေႃးဝႃႈပဵၼ်ၵႂၢမ်းထႆး ၼႆၶႃႈၼေႃႈ ၶဝ်ၵေႃႈတေႁွင်ႉဝႃႈ 17 นาฬิกา ၼႆၶႃႈၼေႃႈ။ 17 นาฬิกา ၼႆၶႃႈၼႃႇ။ ၵေႃႈတေပဵၼ် 5 โมงเย็น ၼႆၶႃႈၼေႃႈ။ ပေႃးပဵၼ်တၢင်းပွတ်းၼိူဝ်ၶွင်ထႆး ၼႆၶႃႈၼေႃႈ ပွတ်းတၢင်းၼိူဝ်ၵဵင်းမႆႇ တၢင်းၽၢၵ်ႈၼိူဝ်ၼႆႉ ပိူၼ်ႈတေႁွင်ႉၸိူင်ႉၼႆၵူၺ်း ၼႆၶႃႈၼေႃႈ။ 5 โมงเย็น ၼႆ ပေႃးပဵၼ်ၵႂၢမ်းၸႂ်ႉတၢင်းၼွၵ်ႈၶႃႈၼႃႇ ပေႃးတေၵႂႃႇတႅမ်ႈလိၵ်ႈ ၼႆၶႃႈၼေႃႈ။ ပေႃးတေၵႂႃႇတႅမ်ႈလိၵ်ႈ တႅမ်ႈ ဢမ်ႇၼၼ်ၵေႃႈ ႁၼ်ပိူၼ်ႈဢွၵ်ႇၼႂ်းထီႇဝီႇ ၸိူင်ႉၼၼ်ၶႃႈၼႃႇ။ ပေႃးဝႃႈ 4 โมง ၼႆၵေႃႈ ၶဝ်တေ ပေႃးဝႃႈ ဝၢႆးမူင်း 12 โมง ၵၢင်ဝၼ်းၼေႃႈ ၶဝ်တေၼပ်ႉၵႂႃႇပဵၼ် 24 ၸူဝ်ႈမူင်း ၸိူင်ႉၼၼ်ၶႃႈ။ ၶဝ်တေဝႃႈ ပေႃးဝႃႈ บ่ายโมง ဝၢႆးဝၼ်းၼႆ ၶဝ်တေႁွင်ႉဝႃႈ 13 นาฬิกา ၼႆၶႃႈၼေႃႈ။ ပေႃးဝႃႈ บ่าย 2 ၼႆၵေႃႈ တေပဵၼ် 14 นาฬิกา ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈ 5 โมงเย็น ၼႆ ၶဝ်ၵေႃႈတေႁွင်ႉဝႃႈ 17 นาฬิกา ၼႆၶႃႈၼေႃႈ။ လၢႆၼႃးထီးၼႆၵေႃႈ လၢႆမိၼိတ်ႉၼႆ လၢႆသႅၵ်ႉၵၢၼ်ႉၼႆၵေႃႈ ၶဝ်ၵေႃႈဝႃႈၵၼ်ၵႂႃႇထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးဝႃႈ သင်ၸိူဝ်ႉဝႃႈ ႁဝ်းၶႃႈထိုင်မႃး 6 โมง တၢမ်းၶမ်ႈ ၼႆၶႃႈၼေႃႈ။ ဢၼ်ၼႆႉ 6 โมง တၢမ်းၶမ်ႈၼႆ ၶဝ်ၵေႃႈတေႁွင်ႉဝႃႈ 6 โมงเย็น ၼႆၶႃႈၼႃႇ။ တီႈၼႆႈၼႆႉ တေဢမ်ႇပႃးဝႃႈ บ่าย ၼႆၶႃႈၼႃႇ၊ บ่าย ၼႆၶႃႈၼႃႇ၊ တေဢမ်ႇပႃးဝၢႆးဝၼ်းၼၼ်ႉၶႃႈၼႃႇ၊ တေဝႃႈ 6 โมงเย็น ၼႆၶႃႈ။ တၢမ်းၶမ်ႈ 6 โมง ၼႆၶႃႈၼႃႇ။ ဢၼ်ၼႆႉတေပဵၼ် 6 โมงเย็น ၼႆၶႃႈၼေႃႈ။ တၢမ်းၶမ်ႈ 6 โมง တၢမ်းၶမ်ႈ ၵၢင်ဝၼ်းတေၶမ်ႈယဝ်ႉၼၼ်ႉၶႃႈၼႃႇ။ ၵေႃႈ ယဝ်ႉၵေႃႈ တေမီးထႅင်ႈ ၼႆၶႃႈၼေႃႈ၊ 7 โมง ႁူဝ်ၶမ်ႈ ၼႆၶႃႈၼႃႇ။ မိူၼ်ၸိူင်ႉဝႃႈ 6 โมงယဝ်ႉ 7 โมง ၶမ်ႈယဝ်ႉ ၼႆၶႃႈၼေႃႈ၊ ၵၢင်ဝၼ်းတေၶမ်ႈၼၼ်ႉၶႃႈၼႃႇ။ ၶဝ်တေတႄႇႁွင်ႉတီႈဝႃႈ 1 ทุ่ม ၼႆၶႃႈ၊ ၶဝ်တေႁွင်ႉဝႃႈ ทุ่ม ၼႆၶႃႈၼေႃႈ။ ဢၼ်ၼႆႉ ၶဝ်တေႁွင်ႉဝႃႈ ทุ่ม ၼႆၶႃႈၼႃႇ။ 1 ทุ่ม ၼႆၶႃႈ။ ပေႃးဝႃႈ 7 โมง တၢမ်းၶမ်ႈ ၶဝ်တေႁွင်ႉ 1 ทุ่ม၊ ပေႃးဝႃႈ 8 โมง ၵၢင်ၶမ်ႈ ၼႆၶႃႈၼႃႇ ၵေႃႈၶိုၼ်ႈမႃးထႅင်ႈ ၼႆၶႃႈ၊ ၶဝ်တေႁွင်ႉဝႃႈပဵၼ် 2 ทุ่ม ၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈပဵၼ်ၵၢင်ၶိုၼ်းၼႆ ၶဝ်တေႁွင်ႉ 1 ทุ่ม 2 ทุ่ม ၼႆၶႃႈၼေႃႈ။ တေဢမ်ႇမီးဝႃႈ 7 โมง 8 โมง ၼၼ်ႉ တေဢမ်ႇမီး ၼႆၶႃႈၼေႃႈ။ သင်ၸိူဝ်ႉဝႃႈ 8 โมง ၼႆ တေပဵၼ်ပွင်ႇၸႂ်ဝႃႈ ပဵၼ် 8 ၼႆႉ ၵၢင်ၼႂ်ၵမ်းလဵဝ် ၼႆၶႃႈၼေႃႈ။ ပေႃးဝႃႈၵၢင်ၶမ်ႈမႃး ၶဝ်တေဢမ်ႇႁွင်ႉ 8 โมง ၼႆ ၶဝ်တေႁွင်ႉဝႃႈ 2 ทุ่ม ၼႆၶႃႈၼႃႇ။ ပေႃးဝႃႈ 7 โมง ၼႆၵႂႃႇၼႆ 7 โมง တင်ႈတႄႇတီႈ 7 ၼႆႉ ၵၢင်ၶမ်ႈၼႆႉ ၼႆၶႃႈၼေႃႈ တေပဵၼ် 1 ทุ่ม ၼႆၶႃႈ။ ပေႃးဝႃႈ 8 ၼႆႉမႃး တေပဵၼ် 3 ทุ่ม ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈ 9 โมง ၶႃႈၼႃႇ 2 ทุ่ม ၼႆ ပေႃးဝႃႈ 9 โมง ၼႆၵေႃႈ တေမႃးပဵၼ် 3 ทุ่ม၊ ပေႃးဝႃႈ 10 โมง ၼႆၵေႃႈ တေပဵၼ် 4 ทุ่ม ၼႆၶႃႈၼေႃႈ။ ၶဝ်တေႁွင်ႉ ทุ่ม ၼႆၵႂႃႇတိၵ်းတိၵ်းၶႃႈၼႃႇ။ တင်ႈတႄႇ 7 โมง ၵၢင်ၶမ်ႈ တၢမ်းၶမ်ႈၼၼ်ႉၶႃႈၼႃႇ 1 ทุ่ม 2 ทุ่ม 3 ทุ่ม 4 ทุ่ม ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေထိုင် တေႃႇထိုင် 11 โมง ၵၢင်ၶမ်ႈၼၼ်ႉၶႃႈၼႃႇ၊ တေတဵင်ႈၶိုၼ်းၼၼ်ႉၶႃႈၼႃႇၼေႃႈ။ ၵွၼ်ႇၼႃႈတေတဵင်ႈၶိုၼ်း 1 ၸူဝ်ႈမူင်းၼႆၶႃႈၼေႃႈ။ ဢၼ်ၼႆႉ 11 โมง ၵၢင်ၶမ်ႈၼႆၵေႃႈ တေႁွင်ႉဝႃႈ 5 ทุ่ม ၼႆၶႃႈၼေႃႈ။ ဢၼ်ၼႆႉၵေႃႈ 5 ทุ่ม ၼႆၶႃႈ။ ပေႃးဝႃႈပဵၼ် ၼႂ်းထီႇဝီႇၸိူဝ်းၼၼ်ႉ ၼႂ်းလိၵ်ႈၸိူဝ်းၼႆႉ ပိူၼ်ႈတေတႅမ်ႈၸိူင်ႉၼႆၼႆၶႃႈ။ 5 ทุ่ม ၼႆႉ တေပဵၼ်ယူႇ 23 นาฬิกา ၼႆၶႃႈၼေႃႈ။ ဢမ်ႇၸႂ်ႈ 24 တေပဵၼ် 23 นาฬิกา ၼႆၶႃႈၼေႃႈ။ ပေႃးဝႃႈ 20 ၼႆႉ ၶဝ်တေႁွင်ႉဝႃႈ 20 ၼႆၶႃႈၼႃႇ။ 20 ပေႃးဝႃႈပဵၼ် 23 นาฬิกา ၼႆ ပိူၼ်ႈတေဢမ်ႇႁွင်ႉၶႃႈၼႃႇ။ ပေႃးဝႃႈဢွၵ်ႇထီႇဝီႇၼႆ မၼ်းတေႁွင်ႉ ၶဝ်တေႁွင်ႉဝႃႈ 20 ၼႆၶႃႈၼေႃႈ။ ပေႃးဝႃႈ 20 ၼႆ တေပဵၼ် 10 ၼႆၶႃႈ။ ပေႃးဝႃႈ 21 22 23 ၼႆၶႃႈၼေႃႈ ၵေႃႈတေပဵၼ် 23။ ဢၼ်ၼႆႉတေပဵၼ် 23 ၼႆၶႃႈၼေႃႈ။ တေ တေပဵၼ် 23 ၼႃႇလီႇၵႃႇ ၼႆၶႃႈၼေႃႈ၊ 5 ထုမ်ႈၶႃႈၼႃႇ။ ဢၼ်ၼႆႉၵေႃႈ မိူၼ်ၸိူင်ႉ ၵူၼ်းၽၢၵ်ႇၵၢင် ၼႆၶႃႈၼေႃႈ၊ တၢင်းၵုင်းထဵပ်ႈ ဢမ်ႇၼၼ်ၵေႃႈ ၼႂ်းထီႇဝီႇၼၼ်ႉ ပိူၼ်ႈတေႁွင်ႉဝႃႈ ၼႃႇလီႇၼႆႉ ၶဝ်တေႁွင်ႉဝႃႈ ၼႃႇလီႇၵႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼႃႇလီႇၵႃႇ ၼႆၶႃႈ၊ ၵႂၢမ်းလိၵ်ႈတႆးႁဝ်းၶႃႈၼႃႇ။ မိူၼ်ၸိူင်ႉတူဝ်ယၢင်ႇ ပုင်ႇတႅၵ်ႈမၼ်းတီႈၼႆႈ ၼႆၶႃႈၼေႃႈ၊ ဢၼ်ၼႆႉၵေႃႈ တေပဵၼ် 23 ၼႃႇလီႇ ၼႆၶႃႈၼေႃႈ၊ 30 ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇၼပ်ႉဝႃႈပဵၼ် 11 မူင်းၵၢင်ၶိုၼ်း ၼႆၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ် ၶဝ်တေဢၢၼ်ႇဝႃႈ 23 ၼႃႇလီႇၵႃႇ 30 ၼႃႇထီႇ ၼႆၶႃႈၼေႃႈ။ ၵေႃႈတေပဵၼ် 23 ၼႃႇလီႇၵႃႇ 30 ၼႃႇထီႇ ၼႆၶႃႈၼေႃႈ။ ၶဝ်တေဢမ်ႇႁွင်ႉဝႃႈ 23 ၼႆၶႃႈၼႃႇ။ မိူင်း ပေႃးပဵၼ်ၼႂ်းထီႇဝီႇ ၶဝ်တေႁွင်ႉဝႃႈ 23 ၼႃႇလီႇၵႃႇ 30 ၼႃႇထီႇ ၼႆၶႃႈၼေႃႈ။ ဢေႃႈၶႃႈ မၼ်းတေပဵၼ်ၸိူင်ႉၼႆ ၼႆၶႃႈၼေႃႈ၊ 23 ၼႃႇလီႇၵႃႇ 30 ၼႃႇထီႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၶိုၼ်းမႄးလၢတ်ႈၼႄထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ပေႃးဝႃႈပဵၼ်ၶၢဝ်းယၢမ်း ၼႆၶႃႈၼႃႇ ၶဝ်တေႁွင်ႉ 12 မူင်းၵၢင်ၶိုၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတႄႇထႅင်ႈ ၼႆၶႃႈၼေႃႈ။ ဢၼ်ၼႆႉၶႃႈ မိူၼ်ၸိူင်ႉၼင်ႇ 12 မူင်းၵၢင်ၶိုၼ်းၼႆႉၵေႃႈ တေပဵၼ်ထဵင်ႈၶိုၼ်း ၼႆၶႃႈၼေႃႈ။ ပေႃးဝႃႈဝၢႆးမူင်း ဢမ်ႇၸႂ်ႈဝၢႆးမူင်းၶႃႈ ယွၼ်းၼွမ်းယႃႇၼမ်ၼႆၶႃႈ။ ပေႃးဝႃႈၵၢင်ၼႂ် 1 မူင်း ၼႆၶႃႈၼေႃႈ ၶဝ်တေႁွင်ႉဝႃႈ တီ 1 ၼႆ တီ 1 ၼႆၶႃႈၼေႃႈ။ ယဝ်ႉၵေႃႈ ပေႃး 2 မူင်းၼႆၵေႃႈ ၵၢင်ၼႂ် 2 မူင်းၵေႃႈ တေပဵၼ်တီ 2 ၼႆၶႃႈ။ တီ 3 တီ 4 ၼႆၵႂႃႇတိၵ်းတိၵ်း ၼႆၶႃႈၼေႃႈ။ တေႃႇထိုင်တီ 5 ၼႆၶႃႈၼႃႇ။ တီ 5 ၵၢင်ၼႂ်ၸဝ်ႉ 5 ၼႃႇလီႇ ၼႆၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ယဝ်ႉၵေႃႈတေမီး ပေႃးၵၢင်ၼႂ်ၸဝ်ႉ မိူင်းလႅင်းမႃး 6 မူင်းၼႆ ၶဝ်ၵေႃႈတေလိူမ်ႈ တႄႇႁွင်ႉဝႃႈ 6 မူင်းၶျၢဝ်း ၼႆၵမ်းလဵဝ် ၼႆၶႃႈၼေႃႈ။ ယဝ်ႉၵေႃႈတေမီး 7 မူင်းၶျၢဝ်း ၼႆၶႃႈၼေႃႈ။ ယဝ်ႉၵေႃႈ 8 မူင်းၼႆ မိူၼ်ၵႂၢမ်းတႆးႁဝ်းၶႃႈၼႃႇ၊ 8 မူင်း 9 မူင်း ၼႆၶႃႈၼေႃႈ။ 9 မူင်း ၼႆၶႃႈ၊ 9 မူင်းၵၢင်ၼႂ် ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် 10 မူင်း ယဝ်ႉၵေႃႈ 11 မူင်း ၼႆၶႃႈၼေႃႈ။ ယဝ်ႉၵေႃႈတေမီး ၵၢင်ဝၼ်းတဵင်ႈ ၼႆၶႃႈၼေႃႈ၊ တေဝႃႈ ထဵင်ႈဝၼ်း ၼႆၶႃႈၼေႃႈ၊ ထဵင်ႈ ၼႆၶႃႈ။ ဢၼ်ၼႆႉၵေႃႈ လွင်ႈတႅမ်ႈမၼ်းၼႆႉ ႁဝ်းၸင်ႇၵွႆႈလၢတ်ႈၼႄၵၼ် ၼႆၶႃႈၼေႃႈ၊ ၸင်ႇၵွႆႈမႃးသွၼ်ထႅင်ႈ ၼႆၶႃႈ။ ဢၼ်ၼႆႉၵေႃႈတေပဵၼ် ပေႃးဝႃႈဝၢႆးဝၼ်း 1 မူင်းၼႆၵေႃႈ တေႁွင်ႉဝႃႈ ပၢႆမူင်း ၼႆၶႃႈ။ ယဝ်ႉၵေႃႈတေမီး ပၢႆ 2 မူင်း၊ ယဝ်ႉၵေႃႈတေမီး ပၢႆ 3 မူင်း၊ ယဝ်ႉၵေႃႈ ပၢႆ 4 မူင်း ဢမ်ႇၼၼ် 4 မူင်းယဵၼ် ၼႆၶႃႈၼေႃႈ။ ယဝ်ႉၵေႃႈတေမီး 5 မူင်းယဵၼ် ၼႆၶႃႈ၊ 6 မူင်းယဵၼ်။ ပေႃးဝႃႈတင်ႈတႄႇထိုင် 6 မူင်းတၢမ်းၶမ်ႈယဝ်ႉၼႆ ၶဝ်တေၵိုတ်းလိုဝ်ႈဝႃႈ 6 မူင်း 5 မူင်း 6 မူင်းၼႆ တေၵိုတ်းလွင်ႈႁွင်ႉဝႃႈ မူင်းၼၼ်ႉသေ ၶဝ်တေဢဝ်ထုမ်ႈ ၼႆၶႃႈၼေႃႈ မႃးၼပ်ႉဢၼ်ၼႆႉၵႂႃႇ ၼႆၶႃႈၼေႃႈ။ 1 ထုမ်ႈၼႆ တေပဵၼ် 7 မူင်း တၢမ်းၶမ်ႈ ႁူဝ်ၶမ်ႈၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ပွတ်းတၢင်းၼိူဝ်ၼၼ်ႉၶႃႈၼႃႇၼေႃႈ၊ ပေႃးဝႃႈ ၵၢင်ၼႂ်ၸဝ်ႉၼႆ ၶဝ်တေႁွင်ႉ တီ 1 တီ 2 တီ 3 တီ 4 တီ 5 ၼႆၵႂႃႇတိၵ်းတိၵ်းသေ မႃးထိုင် 6 မူင်းၶျၢဝ်း ၼႆၶႃႈ။ ဢၼ်ၼႆႉၵေႃႈ တေၼပ်ႉမိူဝ်ႈ 7 မူင်း ႁူဝ်ၶမ်ႈၼႆႉၶႃႈၼႃႇ တေပဵၼ် 1 ထုမ်ႈ ၼႆၶႃႈ။ 8 မူင်းၼႆၵေႃႈ တေပဵၼ် 2 ထုမ်ႈ ၼႆၵႂႃႇ ၼႆၶႃႈၼေႃႈ။ ပေႃးဝႃႈ 9 မူင်းၼႆၵေႃႈ တေပဵၼ် 3 ထုမ်ႈ ၼႆ 10 မူင်းၼႆၵေႃႈ တေပဵၼ် 4 ထုမ်ႈ၊ 11 မူင်းၼႆၵေႃႈ တေပဵၼ် 5 ထုမ်ႈ ၼႆၶႃႈၼေႃႈ။ ၶဝ်တေႁွင်ႉၸိူင်ႉၼၼ် ၼႆၶႃႈ။ ယဝ်ႉၵေႃႈ ပေႃးပဵၼ်တၢင်းၵၢၼ် ၶဝ်တေႁွင်ႉဝႃႈ ဢၼ်ၼႆႉၵေႃႈ တေပဵၼ် 11 မူင်းၼႆ တေပဵၼ် 23 ၼႃႇလီႇၵႃႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ၶၢဝ်းတွၼ်ႈ လွင်ႈၶၢဝ်းယၢမ်း ၼႆၶႃႈၼေႃႈ။ တွၼ်ႈတႃႇၼွင်ႉၼွင်ႉၶဝ် ၸိူဝ်းဢၼ်ၶႂ်ႈႁဵၼ်းၵႂၢမ်းထႆး လိၵ်ႈထႆးယူႇ ၼႆၶႃႈၼေႃႈ တေပွင်ႇၸႂ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးတီႈၽိတ်းတီႈပိူင်ႈၼႆၵေႃႈ ယွၼ်းၶႂၢင်ႉယႂ်ႇၼမ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႂ်ႇသုင်ၵူႈၵေႃႉၵူႈၵူၼ်းတီႈၼႆႈ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်း ၼႆၶႃႈ။